မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ လႅၼ်လိၼ်ထႆး ၶႅမ်ႇပူဝ်းတီးယႃး။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၼၼ်ႉ မီးလွင်ႈႁၢင်ႈႁႅၼ်းဢဵၼ်ႁႅင်းသိုၵ်းတင်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးတၢင်းပွတ်းတွၼ်ႈ လႅၼ်လိၼ်ထႆး ၶႅမ်ႇပူဝ်းတီးယႃး တၢင်းၾၢႆႇၸႄႈတွၼ်ႈသူႇရိၼ်းၼၼ်ႉ ၾၢႆႇလွင်ႈမၼ်ႈၵိုမ်းၼႆႉၵေႃႈ ပၵ်းတႃပႂ်ႉတူၺ်း လွင်ႈတူင်ႉၼိုင်ၶွင်သိုၵ်းၶႅမ်ႇပူဝ်းတီးယႃး ၼင်ႇၶိုတ်းၶိုတ်းၸမ်ၸမ် ဝၢႆးလင်သေ ႁူပ်ႉထူပ်းႁၼ် လွင်ႈတူင်ႉၼိုင် ဢမ်ႇဝႃႈတေပဵၼ် လွင်ႈၽိူမ်ႉထႅမ်ဢဵၼ်ႁႅင်း လႄႈ လွင်ႈတူင်ႉၼိုင် လွင်ႈၶၢႆႉတပ်ႉပၢင်သဝ်း ဢၼ်တေႃႇၼႃႈၵၼ်တင်း ၶျွင်ႈသမဵတ်ႇ ဢိူင်ႇပၢၵ်ႇတႂ်ႈ ၸႄႈဝဵင်းၽၼူမ်ရူင်းရၵ်ႉ ၸႄႈတွၼ်ႈသူႇရိၼ်းၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ ၶဝ်ႈမႃး တိုဝ်းၶဝ်ႈမႃးႁိမ်းၸမ်လႅၼ်လိၼ်ၼႆႉ တိုဝ်းၼမ်မႃးၶႃႈ။ ႁူမ်ႈပႃးထိုင် မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ လွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈသူၼ်း လွင်ႈႁၢင်ႈႁဵတ်းၸိူင်ႉၼႆၼႆႉ ယူႇၶိုၵ်ႉၶိုၵ်ႉယႂ်ႇယႂ်ႇ ၼႂ်းလၢႆပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းထႆးၶဝ်တေႁွင်ႉဝႃႈ ยั่วยุ ၼႆၶႃႈၼေႃႈ။ တၢင်းၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ မိူၼ်ၸိူင်ႉဝႃႈ သူၼ်း ၸိူင်ႉၼႆၼေႃႈ။ ပေႃးၼၼ် ပီႈၼွင်ႉႁဝ်းၶႃႈၼႆႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးယူႇ လွင်ႈၼႆႉ မိူၼ်ၸိူင်ႉဝႃႈ လွင်ႈႁဵတ်းတၢင်းသၢင်ႈ ပိူဝ်ႈတႃႇႁူၺ်းသူၼ်း ႁႂ်ႈပဵၼ်မႃးပၼ်ႁႃပတိၶၢတ်ႈဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈၼႆ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ဢၼ်ပဵၼ်ၽူႈယၢမ်ႈတူင်ႉၼိုင်ၼႆႉၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈၽွင်းဝၼ်းထီႉ 23 တေႃႇထိုင် 24 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃးၼၼ်ႉၼႃႇ မီးၶၢဝ်ႇလုတ်ႈဢွၵ်ႇမႃးတီႈသိုၵ်း BHQ ၶွင်ၶႅမ်ႇပူဝ်းတီးယႃး လၢတ်ႈဝႃႈ တၢင်းၾၢႆႇသူမ်တဵတ်ႉႁုၼ်းသဵၼ်းၼႆႉၶႃႈ ၶဝ်ၼႆႉၵေႃႈ တေႁႂ်ႈမီးလွင်ႈပိုတ်ႇတိုၵ်းၵၼ်တင်းၾၢႆႇထႆးထႅင်ႈ ၼႂ်းၶၢဝ်းသဵင်ႈလိူၼ်ၼႆႉ ဢမ်ႇၼၼ်ၵေႃႈ ႁူဝ်လိူၼ်ၼႃႈ ဢမ်ႇႁူႉဝႃႈတေပဵၼ်မိူဝ်ႈလႂ်တႄႉတႄႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼႆႉၶႂ်ႈလႆႈပိုၼ်ႉတီႈၶိုၼ်းၼႆၶႃႈဝႃႈ ၵေႃႈၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၼၼ်ႉ ႁၼ်ဝႃႈမီးလွင်ႈတူင်ႉၼိုင်ႁဵတ်းသၢင်ႈတႄႉၼေႃႈ။ ပေႃးယဝ်ႉၵေႃႈ ၶႂ်ႈသင်ႇႁႂ်ႈတၢင်းၾၢႆႇသိုၵ်းၼႆႉၶႃႈ မႃးတိုၵ်းယဝ်ႉၵေႃႈ ဢဝ်ၶိုၼ်းပိုၼ်ႉတီႈဢၼ်တၢင်းၾၢႆႇထႆး ယိုတ်းယူႇ ယိုတ်းဝႆႉလႄႈ ၸိူင်ႉၼၼ် ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇသူမ်တဵတ်ႉႁုၼ်းသဵၼ်းၼႆႉ ၵႃႈလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ပိုၼ်ႉတီႈတီႈဢၼ်ၺႃးယိုတ်းဝႆႉၸိူင်ႉၼႆၼႆႉ မၼ်းပဵၼ်ၽႅၼ်ႇလိၼ်ၶွင်ၶႅမ်ႇပူဝ်းတီးယႃး ႁဵတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႃႈတေလႆႈတိုၵ်းဢဝ်ၶိုၼ်းၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ဢၼ်ၶဝ်မူင်ႈၸူးၼႆႉ ပဵၼ်သီႇပိုၼ်ႉတီႈၼႆၶႃႈဝႃႈၼႃႇ မိူၼ်ၸိူင်ႉၼင်ႇ ပႃႇသၢတ်ႇတႃမိူၼ်းထူမ် ဢူဝ်ႇသမဵတ်ႇ ၼိူၼ်းၵွင်း 745 လႄႈ တီႈသမ်ႇတႄႇႁူၺ်ႈတႃႇမႃႇတီႇယႃႇ လၢႆၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလိုဝ်းၶႃႈၼႃႇ ပီႈၼွင်ႉၶႃႈ။ မၼ်းပဵၼ်ၶၢဝ်ႇလိုဝ်းဢွၵ်ႇမႃးၸိူင်ႉၼႆၼႆၼေႃႈ။ လွင်ႈတၢင်းမၼ်းတေပဵၼ်ႁိုဝ်တႄႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼႆႉၵေႃႈ လႆႈဢွၼ်ၵၼ်လၢတ်ႈ ဢွၼ်ၵၼ်ပၼ်တၢင်းႁၼ်ထိုင် လႄႈ မီးလွင်ႈဢွၼ်ၵၼ်မႆႈဢူၵ်းမႆႈၸႂ်ယူႇၼၼ်ႉၶႃႈၼႃႇၼေႃႈ ဝႃႈ တေပဵၼ်မႃးပၢင်တိုၵ်းထႅင်ႈ ပွၵ်ႈၵမ်းသၢမ်ႁိုဝ် ဝႃႈၸိူင်ႉၼႆၼႆၶႃႈ။ ဢၼ်ပဵၼ်မႄႈၵႃႉၼႂ်းပိုၼ်ႉတီႈၼႆႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လႅၼ်လိၼ်တၢင်းပွတ်းတွၼ်ႈၶျွင်ႈၸွမ်းၼၼ်ႉ ၶၢႆဢမ်ႇပေႃးလီ ၵူၼ်းၼႆႉမၼ်းယဵၼ်လူင်ဝႆႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၶၢႆလႆႈယူႇၽွင်ႈ ၾၢႆႇၼိုင်ႈ ၾူၼ်ၵေႃႈသမ်ႉတူၵ်းၶႃႈ။ တၢင်းပွတ်းတွၼ်ႈလႅၼ်လိၼ်ၼႆႉၵေႃႈ ဢမ်ႇမီးၽူႈလႂ်ၽႂ်ႁတ်းမႃးလႄႇမႃးဢႅဝ်ႇ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႆႈၼေႃႈ ၵေႃႈၵႃႈလႆႈတေႃႇသူႈႁႃၵိၼ်လဵင်ႉတွင်ႉၵႂႃႇ။ ပဵၼ်သမ်ႉဝႃႈ တေမီးၶၢဝ်ႇလိုဝ်းဢွၵ်ႇမႃး ၵဵဝ်ႇလူၺ်ႈလွင်ႈသိုၵ်း BHQ ၶွင်ၶႅမ်ႇပူဝ်းတီးယႃးၶဝ် မီးလွင်ႈႁၢင်ႈႁႅၼ်းတီႈတေ ယိုတ်းဢူဝ်ႇသမဵတ်ႇၶိုၼ်း ပဵၼ်သမ်ႉဝႃႈ ၵူဝ်ယူႇဝႃႈၼႆသေတႃႉၵေႃႈ ၵႃႈလႆႈတေႃႇသူႈ ၵႃႉၵႃႉၶၢႆၶၢႆ ပိူဝ်ႈတႃႇႁႃၵိၼ်လဵင်ႉတွင်ႉၵႂႃႇၶႃႈဢေႃႈ။ ပေႃးဝႃႈ ဢမ်ႇၵႃႉဢမ်ႇၶၢႆ ဢမ်ႇတေႃႇသူႈၼႆၵေႃႈ သမ်ႉတေဢဝ်ဢီႈသင်မႃးၵိၼ်လႃႇဝႃႈ။ သင်ဝႃႈ သၢႆငၢႆငဝ်းလၢႆး မၼ်းဢမ်ႇလီတႄႉ မၼ်းၵိူတ်ႇၶိုၼ်ႈမႃးတႄႉၼႆၵေႃႈ တေပၢႆႈၼၼ်ႉၼႃႇၼေႃႈ။ တေပၢႆႈၽေးဝႃႈ သင်ဝႃႈႁဵတ်းၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၶၢဝ်ႇငၢဝ်းလွင်ႈယႂ်ႇဝႆႉယူႇၼင်ႇၵဝ်ႇၶႃႈ။ တီႈဝဵင်းၵဵင်းမႂ်ႇၼႆႉၶႃႈၼႃႇ ႁူပ်ႉထူပ်းႁၼ်ၵူၼ်းပဵၼ် HIV ၼႆႉ ႁူမ်ႈယဝ်ႉ မီးယူႇမွၵ်ႈ 20,000 ပၢႆၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ ဝဵင်းၵဵင်းမႂ်ႇၶႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇသၢႆငၢႆငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်း HIV ၼႂ်းၸႄႈတွၼ်ႈၵဵင်းမႂ်ႇ မီးၵူၼ်းပဵၼ်တင်းသဵင်ႈတင်းမူတ်းၼႆႉ 23,900 ၵေႃႉၶႃႈ။ ဢၼ်ၼႆႉၶႃႈ ၵေႃႈတေလႆႈဝႃႈပဵၼ်သဵၼ်ႈသၢႆမၢႆၶွင်ၵူၼ်းတီႈဢၼ်ပဵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၼႆႉၶႃႈၼႃႇ ပဵၼ်ၵူၼ်းတိတ်းၸပ်းၸိူဝ်ႉမႅင်းၵူၼ်းမႂ်ႇ တီႈဢၼ်ႁူပ်ႉထူပ်းႁၼ်ၼႂ်းၶွပ်ႈၶၢဝ်းတၢင်း 1 ပီၼႆႉ မွၵ်ႈ 700 ၵေႃႉ။ ပေႃးဝႃႈၽတ်းၽဵင်ႇယဝ်ႉၵေႃႈ 1 ဝၼ်းလႆႈသွင်ၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်လီမႆႈဢူၵ်းမႆႈၸႂ်ၼႃႇတႄႉၵေႃႈၼႆ ၵူၼ်းတီႈဢၼ်ပဵၼ် ဢၼ်ႁူပ်ႉထူပ်းႁၼ်ဝႃႈပဵၼ်ၼမ်တီႈသုတ်းၼႆႉတႄႉၵေႃႈ ပဵၼ်ၵူၼ်းၼုမ်ႇလႄႈ သႅၼ်းၵူၼ်းႁဵတ်းၵၢၼ်ၶႃႈ ဢႃႇယုဝူင်ႈၵၢင် 15 တေႃႇထိုင် 24 ပီ။ သိုပ်ႇမႃးၼႆႉၵေႃႈ ပဵၼ်ၵူၼ်းယၢၼ်မိူင်းဝႃႈ ၵူၼ်းယၢၼ်မိူင်းလႄႈ ပီႈၼွင်ႉၸၢဝ်းၶိူဝ်းဝႃႈၼႆၼႃႇ။ လွင်ႈတၢင်းၼႆႉတႄႉ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ ပဵၼ်လွင်ႈၵႂႃႇယူႇၸွမ်းၵၼ် ၵႂႃႇၼွၼ်းၸွမ်းၵၼ်ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ မၢင်ၸိူဝ်းၵေႃႈ ဢမ်ႇၸႂ်ႉထူင်ယၢင် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၼွၵ်ႈလိူဝ်သေတၢင်းပဵၼ်ဢၼ်ၼႆႉယဝ်ႉၶႃႈ ဢၼ်လီမႆႈဢူၵ်းမႆႈၸႂ်ထႅင်ႈတႄႉၵေႃႈ ပဵၼ်ယဝ်ႉၵႂႃႇတၢင်းပဵၼ်ဢၼ်မႃးလူၺ်ႈလွင်ႈ ႁူမ်ႈၵႃႇမဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ မၼ်းတေမီးတၢင်းပဵၼ်ၼွင်ၼႆဝႃႈ တၢင်းပဵၼ်သိၾီႇလိတ်ႉဝႃႈသင်ဝႃႈၸိူင်ႉၼႆၼႆၶႃႈ။ တၢင်းၾၢႆႇပၢႆးယူႇလီ ၸႄႈတွၼ်ႈၵဵင်းမႂ်ႇၼႆႉၵေႃႈ တေလႆႈဝႃႈၸိူင်ႉႁိုဝ် တေသိုပ်ႇႁူၺ်းသူၼ်း ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁႄႉၵင်ႈၵႂႃႇၼႃႇႁိုဝ် တေၸၢင်ႈလူတ်းယွမ်းလႆႈ ၵူၼ်းတိတ်းၸပ်းၸိူဝ်ႉမႅင်းဢၼ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတိုၵ်းသူၼ်းႁူၺ်းသူၼ်းႁႂ်ႈၵူၼ်းၼုမ်ႇၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ ၵႂႃႇယူႇၸွမ်းပိူၼ်ႈ ၵႂႃႇၼွၼ်းၸွမ်းပိူၼ်ႈ မိူၼ်ၸိူင်ႉဝႃႈ ၵႂႃႇၼွၼ်းၸွမ်းပိူၼ်ႈ ၵေႃႉၼိုင်ႈယဝ်ႉၵေႃႉၼိုင်ႈၼႆႉ မၢင်ၵေႃႉၼႆႉ ၵႆႉပိၼ်ႇၵူႈၼွၼ်းဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၵေႃႈႁႂ်ႈလႆႈလုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇႁေၵေႃႈ ႁႂ်ႈၶတ်းၸႂ်ၸႂ်ႉတိုဝ်းထူင်ယၢင်ႁင်းၽႂ်မၼ်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈဢေႃႈ။ သင်ဝႃႈ ၵႂႃႇယူႇၸွမ်းၵူၼ်းပႅၵ်ႇၼႃႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼၼ်ႉၼႃႇၼေႃႈ။ လိူဝ်သေၼႆႉၶႃႈၼေႃႈ လွင်ႈၼႆႉၼႆႉၼႆႉ မၼ်းၸႂ်ႈလႆႈဝႃႈ ၵူၼ်းၵဵင်းမႂ်ႇၵူၺ်းၶႃႈၼေႃႈ ဢၼ်လူဝ်ႇလႆႈၾၢင်ႉဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၼ်းယူႇဝႃႈယူႇတီႈဝၢၼ်ႈလႂ်မိူင်းလႂ်ၵေႃႈ ၾၢင်ႉသတိတူဝ်ၸဝ်ႈၵဝ်ႇႁင်းၽႂ်မၼ်းၼႆႉၵေႃႈ ပဵၼ်လွင်ႈလီၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢီးၸၼ်းတၢင်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသွင်တွၼ်ႈ ဢၼ်လႆႈဢဝ်မႃးပိုၼ်ၽႄႈၼႂ်းၶလိပ်ႉၼႂ်းတွၼ်ႈၼႆႉ ၸိူင်ႉၼႆၶႃႈၼေႃႈ။ ယေႃးၵႃႇတၢင်းပဵၼ်ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ ၸိူင်ႉၼင်ႇတီႈႁူႉၵၼ်ၼႃႇ ပေႃးဝႃႈတိတ်းၸပ်းယဝ်ႉၼႆ တႃႇဝႃႈမၼ်းတေယူတ်းယႃႁၢႆၵေႃႈ မၼ်းငၢႆႈၶႃႈၼေႃႈ။ မၢင်ၵေႃႉၼႆႉ လႆႈၵိၼ်ယႃႈၼေႃႈ လႆႈၵိၼ်ယႃႈၶၢဝ်းယၢဝ်းၶၢဝ်းႁိုင် ယဝ်ႉၵေႃႈ မၼ်းပဵၼ်ယေႃးၵႃႇတီႈဢၼ်ၸၢင်ႈတိတ်းၸပ်းၵၼ်လႆႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။